မွင်ၵေႃႈပွင်ၸႂ်ယိင်း လွမ်မွင်ၵေႃႈႁၵ်ႉဢၼ်မေႃႁၵ်ႉၵိုဝ်း။ မီးၵေႃႈမႃးပၼ် ယူႇဢိုမ်ပၼ်လွင်ႈသိုဝ်ႈၵေႃႈ ဢမ်ႇယိုၼ်းယၢဝ်းလႆႈမိူၼ်ဢၼ်ႁဝ်းၾၼ်။ ပဵၼ်သင်လႄႈ ၵေႃႉဢၼ်လၢတ်ႈဝႃႈ ႁၵ်ႉႁဝ်း တေဢမ်ႇပွႆႇၽႃႈႁဝ်းၼႆၼၼ်ႉ ယၢမ်းၼႆႉ ပွႆႇၽႃႈႁဝ်းသေ ႁႂ်ႈႁဝ်းလႆႈထူပ်းတၢင်းတုၵ်ႉၸႂ်လႄႈ တၢင်းယၢပ်ႇၸႂ်ၵေႃႉလဵဝ်။ ၽိင်ႈထုင်းမိူဝ်ႈၵွၼ်ႇၼႆႉ ၽႂ်ၵေႃႈတမ်းမႃးၼေႃႈ။ ပေႃးဝႃႈၸပ်းတွင်ႉလႄႈ ဢမ်ႇမီးၽႂ်ဢဝ်ပုၼ်ႈၽွၼ်းၼႆႉ တေလႆႈဢွၵ်ႇယူႇၼွၵ်ႈဝၢၼ်ႈ။ မၼ်းထုၵ်ႇမႅၼ်ႈယဝ်ႉႁႃႉ။ ၼၢင်းယိင်းပႃးတွင်ႉၵေႃႉၼိုင်ႈ လႆႈမႃးဢွၵ်ႇယူႇၼွၵ်ႈဝၢၼ်ႈသေ ၽူႈၸၢႆးဢၼ်ႁဵတ်းႁႂ်ႈၸပ်းတွင်ႉၼႆႉ ဢမ်ႇဢဝ်ပုၼ်ႈၽွၼ်း ယဝ်ႉပၢႆႈပႅတ်ႈၼၼ်ႉလူး။ ႁဝ်းသမ်ႉ ထုၵ်ႇတူင်ႇဝူင်းသီႉၼႄးသေဢမ်ႇၵႃး ထုၵ်ႇၵူၼ်းလူင်ဝၢၼ်ႈ လိုပ်ႈဢွၵ်ႇဝၢၼ်ႈထႅင်ႈ။ တႃႇၵူၼ်းၸၢႆးၵေႃႉဢမ်ႇဢဝ်ပုၼ်ႈၽွၼ်း လွင်ႈႁဵတ်းသၢင်ႈတူဝ်ၵဝ်ႇၼၼ်ႉသမ်ႉ မၼ်းဢမ်ႇမီးၽႂ်လၢတ်ႈထိုင် ဢမ်ႇမီးၽႂ်သီႉၼႄး ဢမ်ႇမီးၽႂ်ပၼ်တၢမ်ႇသင်ၼၼ်ႉ မၼ်းထုၵ်ႇမႅၼ်ႈယဝ်ႉႁိုဝ်။